ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ မီးၶၢဝ်ႇငၢဝ်းဢၼ်လီၼႆၶႃႈၼေႃႈ ၶၢဝ်ႇငၢဝ်းဢၼ်ၶိုၵ်ႉၶႅမ်ႉၼႆၵေႃႈဝႃႈလႆႈၼႆၶႃႈၼေႃႈ။ ၶၢဝ်ႇငၢဝ်းၶိုၵ်ႉၶႅမ်ႉၼႆႉၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ပၢင်ၵုမ်ၶွပ်ႈၶူပ်ႇ 30 ပီ SSKAC ၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ၸွမ်သိုၵ်းလူင်ယွတ်ႈသိုၵ်း ၶဝ်ႈႁူမ်ႈပၢင်ၵႅဝ်ႈ SSKAC ၼႆၶႃႈၼေႃႈ ၶွပ်ႈၶူပ်ႇ 30 ပီတဵမ်။ မိူဝ်ႈၼႆႉ ဝၼ်းထီႉ 6 ဝၼ်းလိူၼ်ၸုၼ်ႇ ပီ 2026 ၸွမ်းၼင်ႇလိၵ်ႈၽိတ်ႈမွၵ်ႇ ၸုမ်းၵေႃႁူမ်ႈသၢင်ႈၸိုင်ႈတႆး SSKAC ၽိတ်ႈမွၵ်ႇထိုင်မႃးဝႆႉၼၼ်ႉသေ ယူႇတီႈၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS လႆႈတၢင်တူဝ်မုၵ်ႉၸုမ်း ၶဝ်ႈႁူမ်ႈၸွမ်းၼႂ်းပၢင်ၵႅဝ်ႈလႄႈ ၽိတ်ႈမွၵ်ႇၶေႃႈၵႂၢမ်း ၵဵဝ်ႇလူၺ်ႈလွင်ႈမိူင်းတႆးၼႆယဝ်ႉ။ ပၢင်ၵႅဝ်ႈၼႆႉ ၽူႈမီးပုၼ်ႈၽွၼ်းၶဝ် ၸတ်းႁဵတ်းဢုပ်ႇဢူဝ်းၵၼ် မိူဝ်ႈယၢမ်းၵၢင်ၼႂ် 9 မူင်း လူၺ်ႈတင်းၸုမ်းလႄႈ မီးၽူႈဢွၼ်ႁူဝ် တၢင်တူဝ်တပ်ႉသိုၵ်း ပႃႇတီႇၵၢၼ်မိူင်း ၸုမ်းတၢင်တူဝ် ၸုမ်းတူင်ႇဝူင်းၵူၼ်း ၼႂ်းမိူင်းၼွၵ်ႈမိူင်း လၢႆၸုမ်း ၶိုၼ်ႈႁွတ်ႈဢုပ်ႇဢူဝ်းၵၼ်ၼႆယူႇယဝ်ႉ။ ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်း ၼႂ်းပၢင်ၵႅဝ်ႈၵႂႃႇဝႃႈ ဝၼ်းၶွပ်ႈၶူပ်ႇ 30 ပီတဵမ် ၵေႃႁူမ်ႈသၢင်ႈၸိုင်ႈတႆး SSKAC ၼႆႉ ယွၼ်းဢဝ်ၵုင်ႇမုၼ် ဢၼ်ၵူၼ်းလူင်ႁဝ်းၶဝ်ၸဝ်ႈ ၶတ်းၸႂ်ႁဵတ်းမႃး ႁဵတ်းသၢင်ႈမႃးၼၼ်ႉတႄႉတႄႉ ၵွပ်ႈၵၢမ်ႇၸမႃႇ မိူင်းတႆးႁဝ်းၶႃႈ တိုၵ်ႉယူႇၼႂ်းလွင်ႈယၢပ်ႇၽိုတ်ႇၵိၼ်းၸႂ်ယူႇလႄႈ ယွၼ်းႁႂ်ႈၵူၼ်းလူင်ႁဝ်းၶႃႈ သိုပ်ႇၶတ်းၸႂ်ဢဝ်ပုၼ်ႈၽွၼ်း သိုပ်ႇၵႅတ်ႇၶႄလႄႈ ပူၵ်းပွင်ၽႅၼ်ႇလိၼ်တႆး လႄႈ ၵူၼ်းမိူင်းႁဝ်းၵႂႃႇမိူဝ်းၼႃႈ။ မိူင်းတႆးၼႆႉ ၽႂ်ၽႂ်ၵေႃႈၶႂ်ႈလႆႈလႄႈ ပေႃးတႆးၼင်ႇၵၼ် ဢမ်ႇၽွမ်ႉႁူမ်ႈၵၼ် ဢမ်ႇႁပ်ႉၵၼ် ဢမ်ႇႁၵ်ႉၵၼ် ဢမ်ႇယုမ်ႇယမ်ၵၼ်သေ ၵွတ်ႇၶေႃးသၢၼ်မိုဝ်းၵၼ် ၸုၵ်းၼိူဝ်ၼမ်ႉၵတ်ႉတႆးၶိုၼ်းၼႆ ဢမ်ႇလႆႈ။ ပိုၼ်းပဵၼ်မႃးၸိူင်ႉႁိုဝ် လႆႈႁူပ်ႉၵၼ်မႃးယဝ်ႉၼႆ မွၵ်ႇလၢတ်ႈၵႂႃႇၼင်ႇၼႆ။ ၵေႃႁူမ်ႈသၢင်ႈၸိုင်ႈတႆးၼႆႉ ယိူင်းဢၢၼ်းဝႆႉဝႃႈ ၼင်ႇႁိုဝ် ပတိၶၢတ်ႈဢၼ်ပဵၼ်မႃးလႄႈ ငဝ်ႈႁၢၵ်ႈပၼ်ႁႃ ၼႂ်းမိူင်းႁူမ်ႈတုမ် တေယဵၼ်ႁၢႆၵႂႃႇ ၵမ်းလိုၼ်းသုတ်းၼၼ်ႉလႄႈသင် ၼင်ႇႁိုဝ်တေႁူမ်ႈမိုဝ်းၵၼ်လႆႈ တၢင်းဢဵၼ်ႁႅင်း ၽၢႆႇၵႅတ်ႇၶႄ ၽၢႆႇၾႅတ်ႇတရႄႇ တီႇမူဝ်ႇၶရေႇသီႇ ၵႂႃႇလႆႈၼၼ်ႉလႄႈသင် ႁဵတ်းသၢင်ႈၼႃႈၵၢၼ် ၸွမ်းၼင်ႇၶေႃႈယိူင်းဢၢၼ်းၵႃႉ တႃႇၽဵဝ်ႈတိုၵ်း လွၵ်းပိူင်ၸဝ်ႈဢႃႇၼႃႇ ႁႂ်ႈပေႃးႁၢႆလၢႆ ၶႃႈ တႃႇႁပ်ႉပၢၵ်ႇတိုဝ်းၵမ်ဝႃႇတ ဢဝ်ၵူၼ်းမိူင်းပဵၼ်ယႂ်ႇ ငႃႉ တႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ သႃႉ တႃႇတေၽုတ်းဢွၵ်ႇမႃး လူင်ပွင်ၸိုင်ႈၵူၼ်းမိူင်းၼႆယူႇယဝ်ႉ။ မိူဝ်ႈဝၼ်းထီႉ 6 ဝၼ်းလိူၼ်ၸုၼ်ႇ 1996 ၼၼ်ႉ ပႃႇတီႇႁူဝ်သိူဝ် SNLD ႁူဝ်ပဝ်ႈ ၸဝ်ႈၶုၼ်ထုၼ်းဢူး ၽူႈၼမ်းတပ်ႉသိုၵ်းၸိုင်ႈတႆး SSA ၸွမ်ႁၢၼ်ၸၢႆးၼွင်ႉ ပၢၼ်ၼၼ်ႉ ၽူႈၼမ်းတပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ပၢၼ်ၸဝ်ႈၵၢၼ်းယွတ်ႈ ဢွၼ်ႁူဝ် သၢမ်ၸုမ်းသၢမ်ၸဝ်ႈ ဢွၼ်ၵၼ်ၵေႃႇတင်ႈၶိုၼ်ႈမႃး ၸိုဝ်ႈဝႃႈ ၶွင်ႇသီႇငမ်းယဵၼ်ၸိုင်ႈတႆး SSKAC SSPC ဝၢႆးမႃးလႅၵ်ႈလၢႆႈပဵၼ် ၵေႃႁူမ်ႈသၢင်ႈ ၶွင်ႇသီႇငမ်းယဵၼ်ၸိုင်ႈတႆး SSPC ဝၢႆးမႃးလႅၵ်ႈလၢႆႈပဵၼ် ၵေႃႁူမ်ႈသၢင်ႈၸိုင်ႈတႆး SSKAC ထိုင်ယၢမ်းလဵဝ်ယူႇယဝ်ႉ။ တႆးလွတ်ႈလႅဝ်း တဵၵ်းဢၢၼ်ႇတီႈဝႅပ်ႉသၢႆႉ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇတႆးလွတ်ႈလႅဝ်း ႁဝ်းၶႃႈဢဝ်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇဢၼ်ၼႆႉၵေႃႈ ဢဝ်မႃးတီႈတႆးလွတ်ႈလႅဝ်းၼႆၶႃႈၼေႃႈ။ မိူဝ်ႈၼႆႉၶႃႈၼေႃႈ ၶွပ်ႈၶူပ်ႇ 30 ပီတဵမ်ၼႆ SSKAC ၼႆႉ လုၵ်ႉတီႈ SSPC ပဵၼ်မႃးၼႆၶႃႈၼေႃႈ။ ဢၼ်တႃႇတေပဵၼ်မႃး ၶွင်ႇသီႇငမ်းယဵၼ်ၸိုင်ႈတႆးၼႆႉၼႆၵေႃႈ ၼိုင်ႈ ၸဝ်ႈၶုၼ်ထုၼ်းဢူးၼႆၶႃႈၼေႃႈ ႁူဝ်ပဝ်ႈပႃႇတီႇႁူဝ်သိူဝ် SNLD လႄႈ ပၢၼ်ၸဝ်ႈၸၢႆးၼွင်ႉ ယိပ်းၵမ် SSA ၼႆၶႃႈၼေႃႈ။ ယဝ်ႉၵေႃႈ ပၢၼ်ၸဝ်ႈၵၢၼ်းယွတ်ႈ ယိပ်းၵမ် SSIA SSNA ၼႆၶႃႈၼေႃႈ။ သၢမ်ၸဝ်ႈႁူမ်ႈၵၼ် ႁႅဝ်တင်ႈၶိုၼ်ႈမႃး SSPC ၼႆၶႃႈၼေႃႈ။ ဝၢႆးမႃးသမ်ႉ ၶိုၼ်းပိၼ်ႇပဵၼ်ထႅင်ႈ SSKAC ၵေႃႁူမ်ႈသၢင်ႈၸိုင်ႈတႆးၼႆၶႃႈၼေႃႈ။ ၵေႃႁူမ်ႈသၢင်ႈၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ။ ၼႆၵေႃႈ ယုၵ်ႉယွင်ႈဢဝ်ၵုင်ႇဢဝ်မုၼ်ၶဝ်ၸဝ်ႈၶႃႈၼေႃႈ တီႈၶွတ်ႇၽွတ်ႈပဵၼ်မႃး။ ဝၼ်းမိူဝ်ႈၼႆႉၼႆၵေႃႈ တေမီးတင်းၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆၶႃႈၼေႃႈ လႆႈၶဝ်ႈႁူမ်ႈၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၼႄၽၢင်ႁၢင်ႈမႃးဝႃႈ တပ်ႉသိုၵ်း SSPP လႄႈတင်း RCSS ၼႆႉ ၶိုၼ်း ၸမ်ၵၼ်မႃးထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈၵူၼ်းမိူင်းႁဝ်းၶႃႈ မုင်ႈမွင်းတႄႉၵေႃႈ ၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်တပ်ႉသိုၵ်းၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ မုင်ႈမွင်းမႃးပၢၼ်သိုပ်ႇပၢၼ်ယဝ်ႉၶႃႈ။ ပေႃးဝႃႈပဵၼ်ဢၼ်လဵဝ်ၵၼ်ၵႂႃႇၼႆတႄႉၵေႃႈ ပိူၼ်ႈတၢၼ်ႇတေပေႉၵိၼ်ႁဝ်းၼႆၵေႃႈ ပိူၼ်ႈၵေႃႈတေဢမ်ႇပေႉၵိၼ်ႁဝ်းလႆႈၼၼ်ႉၶႃႈၼႃႇ။ ပိူၼ်ႈတၢၼ်ႇထၢင်ႇလဵၵ်းႁဝ်းၼႆၵေႃႈ ပိူၼ်ႈတေဢမ်ႇထၢင်ႇလဵၵ်းႁဝ်းလႆႈၼၼ်ႉၶႃႈ။ ယွၼ်ႉပိူဝ်ႈၼၼ်ၼႆ ဢၼ်ၵူၼ်းႁဝ်းၶႃႈမုင်ႈမွင်းတႄႉၵေႃႈ ၶႂ်ႈႁႂ်ႈ RCSS လႄႈ SSPP သွင်ၸုမ်းၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်ဝႆးဝႆးၶႃႈၼေႃႈ။ ပေႃးႁူမ်ႈၵၼ်ပဵၼ်ဢၼ်လဵဝ်ၵၼ်ဝႆးဝႆး ပေႃးၼႆၸိုင်ၼႆ ၼင်လိၼ်ႁဝ်းၶႃႈ ပိုၼ်ႉတီႈႁဝ်းၶႃႈ ဢုပ်ႉပိူင်ႇၼႆႉ ႁူဝ်မၼ်းၼႆႉ ၵၢႆႇသႂ်ႇမိူင်းၶႄႇၶႃႈ။ တိၼ်မၼ်းၼႆႉသမ်ႉ ယၼ်သႂ်ႇမိူင်းထႆးၶႃႈ။ ပွတ်းတၢင်းတူၵ်းၶူင်းၼႆႉ ႁူဝ်မၼ်းယၼ်သႂ်ႇမိူင်းၶႄႇ တိၼ်မၼ်းယၼ်သႂ်ႇမိူင်းထႆးၼႆ ၼႃႈတီႈပိုၼ်ႉတီႈႁဝ်းၶႃႈ ၵႂၢင်ႈၶႂၢင်မႃးတႄႉတႄႉဝႃႈဝႃႈၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ဢမ်ႇႁူမ်ႈၵၼ်လႆႈ ပေႃးၼႆၸိုင် ၽၢႆႇတၢင်းတပ်ႉသိုၵ်းၸိုင်ႈတႆး SSPP ၵေႃႈ ပိူၼ်ႈၶဝ်ႈမႃးၸိမ်သႂ်ႇၼမ်ၼႃႇယဝ်ႉၶႃႈၼေႃႈ။ ပိူၼ်ႈၶဝ်ႈမႃးၸိမ်သႂ်ႇၼမ်ၼႃႇယဝ်ႉ။ တွၼ်ႈတႃႇတေလိုပ်ႈပိူၼ်ႈဢွၵ်ႇၶိုၼ်းၼၼ်ႉၵေႃႈ မၼ်းၵေႃႈပဵၼ်ယၢပ်ႇတႄႉတႄႉၶႃႈၼေႃႈ။ တႃႇတေ ပိူၼ်ႈၵေႃႈဢဝ်ဢူဝ်းၵၢတ်ႇတိုဝ်ႉတၢင်း မိူဝ်ႈႁဝ်းၽိတ်းၵၼ်သွင်ၸုမ်းၶႃႈၼေႃႈ။ မိူဝ်ႈ RCSS လႄႈ SSPP ဢမ်ႇလူင်းႁွႆးလဵဝ်ၵၼ်ၶႃႈၼေႃႈ။ ၶႅင်ၼႃႈတီႈၵၼ် ပိုၼ်ႉတီႈၵၼ်ႁေၼႆၵေႃႈ မီးလွင်ႈတိုၵ်းၵၼ် ပိုတ်းၵၼ် ယိုဝ်းၵၼ် ႁၢဝ်ႈႁႅင်း ပိူၼ်ႈၵေႃႈဢဝ်ဢူဝ်းၵၢတ်ႇဢၼ်ၼႆႉ တိုဝ်ႉတၢင်းဢၼ်ၼႆႉၶႃႈၼေႃႈ။ မိူဝ်ႈဝႃႈ SSPP လူဝ်ႇတၢင်းၸွႆႈထႅမ်ၼႆၵေႃႈ ပိူၼ်ႈၵေႃႈၶဝ်ႈမႃးၸွႆႈထႅမ်။ ပေႃးပိူၼ်ႈၸွႆႈထႅမ်ၵႂႃႇယဝ်ႉၼႆၵေႃႈ ပၢင်တိုၵ်းႁဝ်းႁႃး သွင်တပ်ႉသိုၵ်းၼႆႉ ယဝ်ႉၵႂႃႇယဝ်ႉသေတႃႉၼႆ ဢၼ်ပိူၼ်ႈမႃးၸွႆႈထႅမ်ႁဝ်းၼၼ်ႉ ၸႂ်ႉပိူၼ်ႈမိူဝ်းၶိုၼ်းၼႆၵေႃႈ ပိူၼ်ႈဢမ်ႇမိူဝ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈ ၶၢမ်ႇသုမ်းဢဵၼ်ႁႅင်းၵူၼ်းၶႃႈၼေႃႈ၊ သုမ်းၼိူဝ်ႉသုမ်းလိူတ်ႈ ဢဝ်ၼိူဝ်ႉလိူတ်ႈႁိူဝ်ႇၶႆး လႆႈမႃးဢဝ်ဢသၢၵ်ႈလႅၵ်ႈဢဝ်ၼင်ႇၵဝ်ႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ၽၢႆႇတၢင်းပီႈၼွင်ႉဝႃႉၶဝ်ၶႃႈၼႃႇ၊ ၽၢႆႇတၢင်းပီႈၼွင်ႉဝႃႉၶဝ်ၵေႃႈ ၶၢမ်ႇၸုၼ်ႉဢသၢၵ်ႈသၢႆၸႂ် ၵေႃႉသိုၵ်းၵေႃႉႁၢၼ်ၶဝ်သေ ၶဝ်ႈမႃးၸွႆႈ SSPP ၶႃႈၼေႃႈ။ ၵမ်းၼႆႉ ထိုင်တီႈဝႃႈ SSPP လႄႈ RCSS ဢမ်ႇတိုၵ်းၵၼ်ယဝ်ႉ RCSS ထွႆလူင်းမႃးယဝ်ႉၼႆၵေႃႈ တွၼ်ႈတႃႇ SSPP တေၸႂ်ႉဝႃႉ UWSA ဢွၵ်ႇၼႂ်းပိုၼ်ႉတီႈၶိုၼ်းၼၼ်ႉၵေႃႈ ပဵၼ်ယၢပ်ႇၶႃႈၼေႃႈ။ ၸႂ်ႉဢွၵ်ႇသေတႃႉၼႆၵေႃႈ ပိူၼ်ႈၵေႃႈ ဢဝ်ၶေႃႈၵႂၢမ်းဢၼ်တီႈဝႃႈ ႁဝ်းလႆႈဢဝ်ၼိူဝ်ႉလိူတ်ႈသၢႆၸႂ် ဢသၢၵ်ႈၵေႃႉသိုၵ်းၵေႃႉႁၢၼ်ႁဝ်း မႃးလႅၵ်ႈဢဝ် ႁဝ်းဢမ်ႇထွၼ်ယဝ်ႉၼႃႇ။ ၵမ်းၼႆႉ ပိူၼ်ႈၵေႃႈ ႁႃတိုဝ်ႉတၢင်းငဝ်းလၢႆး တႃႇတေဢဝ်ၶွၼ်ႇၼမ်ႉမၼ်းလိၼ်ၶွင်မိူင်းတႆးႁဝ်းၼႆႉ တေႃႉတၢင်ႇၶဝ်ႈၵႂႃႇၶၢႆမိူင်းၶႄႇၶႃႈၼေႃႈ။ ၼႂ်းၼမ်ႉလိၼ်ၼိူဝ်လိၼ်ၶွင်မိူင်းတႆးႁဝ်းၼႆႉ မီးသင်ၽွင်ႈၼႆၶႃႈၼေႃႈ။ ၼႂ်းၼိူဝ်လိၼ်ၶွင်မိူင်းတႆးႁဝ်းၶႃႈၼႆႉ တေမီးမႆႉတိုင်း မႆႉသၵ်း မႆႉသလၢၼ်း မႆႉငႄႉ မႆႉပဝ်း မႆႉမွၵ်ႇသွမ်ႇၶႃႈၼေႃႈ။ ၵႃႈပဵၼ်မႆႉတင်းလူင်တင်းလၢႆ ပေႃးဝႃႈလမ်းမၼ်းယႂ်ႇၼႆၵေႃႈ တေႃႉတၢင်ႇၶဝ်ႈၵႂႃႇၶၢႆမိူင်းၶႄႇၼႆႉ မၼ်းၶၢႆလီၼႃႇၶႃႈၼႃႇ။ ၵမ်းၼႆႉ ၽၢႆႇတႂ်ႈပိုၼ်ႉလိၼ်ၶွင်မိူင်းတႆးႁဝ်းၶႃႈ လူးမီးသင်ၽွင်ႈၼႆ သမ်ႉမီးထၢၼ်ႇႁိၼ် ထၢၼ်ႇႁႄႈဢိူတ်ႉၶႃႈၼေႃႈ၊ ရႄႉလႄႇဢိူတ်ႉ ဢၼ်ထႆးၶဝ်ဝႃႈၼၼ်ႉၶႃႈၼႃႇ။ ရႄႉလႄႇဢိူတ်ႉဢၼ်ၼႆႉၼႆ ဢဝ်ၵႂႃႇႁဵတ်းသင်ၼႆၶႃႈၼေႃႈ။ ဢဝ်ၵႂႃႇၸႂ်ႉၼႂ်းၶိူင်ႈၶွမ်ႇပိဝ်ႇတိူဝ်ႇ ၶွမ်ႇပိဝ်ႇတႃႇ ႁဵတ်းထူဝ်းရသပ်းၶႃႈၼေႃႈ။ ယဝ်ႉၵေႃႈ ၸႂ်ႉတီႈၼႂ်းၶိူင်ႈမိၼ် ၸိူဝ်းၼႆႉၶႃႈၼေႃႈ၊ F-35 F-16 F-22 ၸိူဝ်းၼႆႉၶႃႈ။ ဢၼ်ၼႆႉၸႂ်ႉရႄႉလႄႇဢိူတ်ႉ တင်းၼမ်တင်းလၢႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈၸႂ်ႉၾႆးၾႃႉ ပႅတ်ႉတႃႇရီႇ ပႅတ်ႉထရီႇ ၸိူဝ်းၼႆႉၵေႃႈ လႆႈၸႂ်ႉပႃးရႄႉလႄႇဢိူတ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ဢမေႇရိၵၢၼ်ႇလႄႈတင်းၶႄႇၼႆႉ ႁိမ်ၵၼ်ရႄႉလႄႇဢိူတ်ႉၵၼ်ၼႆႉ တီႈၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၶဝ်ႈတၢင်းတိုဝ်းၼမ်ၼႃႇၼႆၶႃႈၼေႃႈ။ တၢင်းတိုဝ်းၼမ်ၼႃႇၶႃႈ။ ပေႃးဝႃႈဢမ်ႇပႃးရႄႉလႄႇဢိူတ်ႉၼႆၼႆၵေႃႈ တႃႇတေႁဵတ်းထူဝ်းရသပ်းဝႃႈ တႃႇတေႁဵတ်းၶွမ်ႇပိဝ်ႇတိူဝ်ႇဝႃႈ တႃႇတေႁဵတ်းၶီႇပၼႃးဝုတ်ႉ ယိုဝ်းလႆႈပၢၵ်ႇလၵ်း ႁဵင်လၵ်း မိုၼ်ႇလၵ်း ၸိူဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၼႆၶႃႈၼေႃႈ။ တႃႇတေႁဵတ်းၶိူင်ႈမိၼ် ၸိူဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၼႆ။ ယွၼ်ႉပိူဝ်ႈၼၼ်လႄႈ ရႄႉလႄႇဢိူတ်ႉၼႆႉၵေႃႈ ၼႂ်းမိူင်းတႆးႁဝ်းၶႃႈမီးဝႆႉၼႆၶႃႈၼေႃႈ။ ပီႈၼွင်ႉဝႃႉၶဝ်ၵေႃႈ မႃးၶုတ်းၵႂႃႇၶၢႆမိူင်းၶႄႇၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႃးၼၼ်ႉၵူၺ်းၼႆၶႃႈ မီးတင်းထၢၼ်ႇႁိၼ်ၶႃႈၼေႃႈ ဢၼ်တေႁဵတ်းဢွၵ်ႇႁႅင်းၾႆးၾႃႉၼၼ်ႉၶႃႈၼႃႇ။ ပေႃးဝႃႈမိူင်းၶႄႇၼႆႉ ပိူၼ်ႈလူဝ်ႇၾႆးၾႃႉၼမ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၾႆးၾႃႉၼႆႉ ပိူၼ်ႈၸႂ်ႉယူႇတင်းဝၼ်းတင်းၶိုၼ်းၶႃႈၼေႃႈ။ ပိူၼ်ႈတေဢဝ်ၵႂႃႇဢိတ်ႇၵႂႃႇမူဝ်ႉ ႁႄႉၵေႃႈ ဢဝ်ၶဝ်ႈၵႂႃႇၼႂ်းႁူင်းၾႆးၾႃႉ ယဝ်ႉၵေႃႈ ႁဵတ်းႁႂ်ႈမၼ်းပဵၼ်ၽလင်းငၢၼ်းၾႆးၾႃႉမႃး တႃႇတေၸႂ်ႉႁႅင်းၾႆးၾႃႉၶႃႈၼေႃႈ။ ၾႆးၾႃႉၼႆႉ ၸႂ်ႉလႆႈၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈလဵဝ်ၼႆႉ ၼိုင်ႈၶႅၼ်းၸႂ်ႉလႆႈၼမ်ၶႃႈ။ မိူၼ်ၸိူင်ႉၼင်ႇ လူတ်ႉယူၼ်း ပႅတ်ႉတႃႇရီႇလူတ်ႉယူၼ်း တီႈႁဝ်းသဵပ်ႇၶျၢတ်ႉၾႆးယူႇၼႆႉ ပေႃးဢမ်ႇမီးၾႆးၾႃႉ မၼ်းၵေႃႈဢမ်ႇၸၢင်ႈသဵပ်ႇၶႃႈၼေႃႈ။ ထူဝ်းရသပ်းမိုဝ်းထိုဝ်ႁဝ်း ပႅတ်ႉမၼ်းမူတ်း ႁႅင်းမၼ်းမူတ်းၼႆၵေႃႈ တေလႆႈၸႂ်ႉၾႆးၾႃႉမႃးၶျၢတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ လူတ်ႉၾႆးၾႃႉ မိူဝ်ႈလဵဝ် ဢမ်ႇဝႃႈလူတ်ႉၵဵင် ဢမ်ႇဝႃႈလူတ်ႉယူၼ်းၶႃႈၼေႃႈ ဢမ်ႇဝႃႈလူတ်ႉၶိူင်ႈ ၸိူဝ်းၼႆႉ ပိူၼ်ႈႁဵတ်းဢွၵ်ႇမႃး လူတ်ႉၾႆးၾႃႉၼမ်ၼႃႇယဝ်ႉၶႃႈၼေႃႈ။ ႁူင်းၸၢၵ်ႈႁူင်းငၢၼ်း ၵူႈတီႈၵူႈတၢင်းၼႆႉ ပိူၼ်ႈၸႂ်ႉၾႆးၾႃႉၵၼ် တင်းၼမ်တင်းလၢႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ၾႆးၾႃႉၼႆႉ မၼ်းၵေႃႈလမ်ႇလွင်ႈတႄႉတႄႉဝႃႈဝႃႈၼႆ။ မိူင်းၶႄႇၶဝ်တႄႉ ပိူၼ်ႈၸႂ်ႉၾႆးၾႃႉၼႆႉ ၸႂ်ႉပေႃးၵုမ်ႉၵႃႈမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈသိုဝ်ႉႁႅင်းၾႆးၾႃႉၼႆႉ ဢမ်ႇၵွမ်ႉၵႃႈမိူင်းမၢၼ်ႈၵူၺ်းၶႃႈၼေႃႈ။ မိူင်းမၢၼ်ႈၼႆႉၵေႃႈ ၼိူဝ်မႄႈၼမ်ႉၶူင်းၼႆႉ ၼိူဝ်မႄႈၼမ်ႉဢေႇယႃႇဝတီႇၼႆႉ ၼႆၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိူဝ်မႄႈၼမ်ႉမၢဝ်း တၢင်းမူႇၸေႊ ၼမ်ႉၶမ်း ၸိူဝ်းၼႆႉ ၶႄႇၶဝ်သိုဝ်ႉၵႂႃႇႁႅင်းၾႆးၾႃႉ ၼႂ်းမိူင်းမၢၼ်ႈၼႆႉ တင်းၼမ်တင်းလၢႆ။ မိူၼ်ၸိူင်ႉၼင်ႇ မိူင်းလၢဝ်းၶႃႈၼေႃႈ၊ မိူင်းလၢဝ်းၼႆႉ ပဵၼ်ပႅတ်ႉတႃႇရီႇၶွင်ဢေးသျႃးၼႆၶႃႈလူးၼႃႇ။ ယွၼ်ႉပိူဝ်ႈဝႃႈ ၶိူၼ်ႇၾႆးၾႃႉၼႆႉ ၼမ်ၼႃႇၼႆၶႃႈ။ မိူင်းလၢဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းႁူၺ်ႈမိူင်းလွႆႁေ တႃႇတေႁဵတ်းၾႆးၾႃႉတူၵ်းသႂ်ႇ မေႃႇတႃႇၶွင်ၼမ်ႉ ၼင်ႇႁိုဝ်မၼ်းပေႃးတေပၼ်ႇၼၼ်ႉၶႃႈၼေႃႈ၊ မၼ်းႁဵတ်းလႆႈၼမ်ၼႃႇၼႆ။ မိူင်းလၢဝ်းၼႆႉၵေႃႈ ပိူၼ်ႈႁဵတ်းၾႆးၾႃႉဢွၵ်ႇၶၢႆမိူင်းၶႄႇ ၶၢႆမိူင်းဝႅတ်ႉၼၢမ်း ၶၢႆပၼ်မိူင်းထႆး ၸိူဝ်းၼႆႉၶႃႈၼေႃႈ၊ ၶၢႆၶဝ်ႈမိူင်းၵမ်ႇပူးၶျႃး ၸိူဝ်းၼႆႉၶႃႈ။ ၶၼၢတ်ႈသိုဝ်ႉ တၢင်ႇဝၢၼ်ႈတၢင်ႇမိူင်း ၼႂ်းမိူင်းၵေႃႈ မီးတင်းၼမ်တင်းလၢႆၼႆ ႁႅင်းၾႆးၾႃႉၼႆႉ တိုၵ်ႉလူဝ်ႇယူႇတိၵ်းတိၵ်းၼႆၶႃႈ၊ မိူၼ်ၸိူင်ႉၼင်ႇမိူင်းၶႄႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် တႃႇတေၸႂ်ႉႁႅင်းၾႆးၾႃႉၼမ်ႉလႄႈသင် တႃႇတေၸႂ်ႉႁႅင်းၾႆးၾႃႉထၢၼ်ႇႁိၼ်လႄႈသင်ၼႆ မၼ်းလူဝ်ႇၶႃႈၼေႃႈ။ ယဝ်ႉဢမ်ႇၵႃး ထၢၼ်ႇႁိၼ် ယဝ်ႉဢမ်ႇၵႃး သမ်ႉမီးပႃးထႅင်ႈ ဢၼ်ပဵၼ်ၶမ်းၶႃႈၼေႃႈ၊ ႁႄႈၶမ်းတၢင်းတႃႈၶီႈလဵၵ်း မိူင်းလဵၼ်း ၸိူဝ်းၼႆႉၶႃႈၼေႃႈ၊ တႃႈလိူဝ်ႇမိူင်းလဵၼ်း ၸိူဝ်းၼႆႉ မီးထႅင်ႈႁႄႈၶမ်းၶႃႈ။ မိူၼ်ၸိူင်ႉၼင်ႇ တၢင်းလၢႆးၶႃႈ မိူင်းၵိုင် ၸိူဝ်းၼႆႉၶႃႈၼေႃႈ။ မိူဝ်ႈပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ မီးပီႈၼွင်ႉႁဝ်းၶႃႈၵေႃႉၼိုင်ႈ ၶဝ်ဝႃႈပဵၼ်တၢင်းဝၢၼ်ႈၵႃလိၼႆၶႃႈၼေႃႈ၊ ဝၢၼ်ႈၵႃလိ ၵုၼ်ႁဵင်ၼႆၶႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ၵႂၼ်းၽွႆႈၼႆၶႃႈၼေႃႈ။ ၵႂၼ်းၽွႆႈၼႆႉ ဢမ်ႇၸႂ်ႈဝႃႈၵႂၼ်းၽွႆႈယူဝ်းယူဝ်းၶႃႈ၊ မၼ်းပႃးၵႂၼ်းၽွႆႈ ၵႂၼ်းဢၼ်ပဵၼ်ငူၼ်ႉပဵၼ်သၢၼ်ၶႃႈၼေႃႈ။ ၶဝ်ၼႆႉ ၼွၼ်းဢမ်ႇလႆႈတင်းၶိုၼ်းတင်းၶိုၼ်းၼႆၶႃႈၼေႃႈ။ ဢၼ်ၼႆႉ လၢဝ်းပၢၼ်ႇၶႄႇၶဝ်ဝႃႈ ၶဝ်ပိူၼ်ႈမႃးႁဵတ်းၼႆႉ ဢမ်ႇထွၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းႁဝ်း၊ ပိူၼ်ႈလူဝ်ႇလႆႈငိုၼ်းၵူၺ်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်း ဢၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ လႆႈသင်ၼႆ လႆႈယေႃးၵႃႇတၢင်းပဵၼ် လႆႈႁူဝ်ၸႂ်ၵပ်ႉ ႁူဝ်ၸႂ်ၵႅမ် ပဵၼ်ပွတ်ႇမႅင်းတပ်းမႅင်း ႁဵတ်းၼႆၵႂႃႇ၊ ယဝ်ႉၵေႃႈ ပဵၼ်ပွတ်ႇၵိၼ်သႃႇ တပ်းၵိၼ်သႃႇ ႁဵတ်းၼႆၵႂႃႇ။ မိူဝ်ႈပူၼ်ႉမႃး 4-5 ပီၼႆႉၵေႃႈ တၢင်းပၢင်လွင်းၼႆႉၵေႃႈ ပဵၼ်ၼမ်ၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပိၵ်ႉပႅတ်ႈ ဢမ်ႇပိၵ်ႉပႅတ်ႈ ႁဝ်းၶႃႈၵေႃႈ ဢမ်ႇလႆႈႁူႉၶၢဝ်ႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ၶၢဝ်ႇမၼ်းၵေႃႈ ယဵၼ်ၵႂႃႇၶႃႈၼေႃႈ။ ပေႃးဝႃႈႁဵတ်းၵႃႈလႂ်ၼႆၶႃႈၼေႃႈ မိူၼ်ၸိူင်ႉၼင်ႇ ထၢၼ်ႇႁိၼ်ဝႃႈသင်ဝႃႈ ၸိူဝ်းၼႆႉ မၼ်းၸၢင်ႈပဵၼ်ၵႂၼ်း ပဵၼ်ငူၼ်ႉ ပဵၼ်ၵွင်ႉ ႁႂ်ႈၶဝ်ႈၵႂႃႇၼႂ်းၶူႈလင်ႁဝ်းၶႃႈၼေႃႈ၊ ႁဵတ်းႁႂ်ႈတပ်းႁဝ်း ပွတ်ႇႁဝ်း ၵႆႉပဵၼ်ၵိၼ်သႃႇယေႃးၵႃႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈၵႆႉႁၼ် မိူဝ်ႈၵွၼ်ႇၵွၼ်ႇၼႆႉ တေမီးၸုမ်း NGO ၼႃႇၶႃႈ။ ၸုမ်း NGO ၼႆႉ ဢမေႇရိၵၢၼ်ႇၶဝ်ပွႆႇမႃးၶႃႈၼေႃႈ။ ပွႆႇမႃး တွၼ်ႈတႃႇတေတူၺ်း သုၼ်ႇလႆႈသုၼ်ႇပဵၼ် ၶွင်ၼႂ်းၸိုင်ႈမိူင်းၶႃႈ။ ဢမ်ႇဝႃႈမိူင်းလႂ် မိူင်းထႆးၵေႃႈမီး မိူင်းမၢၼ်ႈၵေႃႈမီးၶႃႈၼေႃႈ။ ၸုမ်း NGO ၼႆႉၼႆႉ လႆႈႁပ်ႉငိုၼ်းလိူၼ်တီႈလႂ်ၼႆ လႆႈႁပ်ႉငိုၼ်းလိူၼ်တီႈဢမေႇရိၵၢၼ်ႇၼႃႇၶႃႈ။ NGO ၼႆႉ မၼ်းတေမႃးတူၺ်းဝႃႈ ၶႄႇၶဝ်မႃးႁဵတ်းႁူင်းၾႆးၾႃႉၼႆႉ ၸွင်ႇမၼ်းတေတုမ်ႉတိူဝ်ႉ ၵူၼ်းဝၢၼ်ႈၵူၼ်းမိူင်းႁႃႉ၊ ပိူၼ်ႈမႃးၶုတ်းထၢၼ်ႇႁိၼ် ၵႅဝ်ႈသႅင်ငိုၼ်းၶမ်းၸိူဝ်းၼႆႉ ၸွင်ႇမၼ်းတေတုမ်ႉတိူဝ်ႉ ပၢႆးယူႇလီၶွင်ၵူၼ်းမိူင်းႁႃႉ၊ ၸွင်ႇမၼ်းတေတုမ်ႉတိူဝ်ႉ တိူဝ်ႉၶႆႈလွၵ်းၼႃး ၵူၼ်းမိူင်းႁႃႉၼႆ။ ပေႃးဝႃႈမၼ်းတုမ်ႉတိူဝ်ႉ ပေႃးၼႆ ၸုမ်း NGO ၼႆႉ တေဢွၼ်ၵူၼ်းမိူင်းသေ သၢၼ်ၶတ်းၶႃႈၼေႃႈ၊ သၢၼ်ၶတ်း တေႃႇထိုင်ၼႂ်းလုမ်းၸၢတ်ႈၸိုင်ႈလုမ်ႈၾႃႉ UN ၶႃႈၼေႃႈ။ ယဝ်ႉၵေႃႈ မၢင်ၶူင်းၵၢၼ်ၼႆႉၵေႃႈ ပေႃႇရိသတ်းၶႄႇၶဝ် ၵုမ်ႇပၼီႇၶႄႇၶဝ် ပေႃးလႆႈၵိုတ်းလိုဝ်ႈၵႂႃႇၶႃႈ။ မိူဝ်ႈလဵဝ်ၼႆႉ ၸုမ်း NGO ၸိူဝ်းၼႆႉၵေႃႈ ႁၢႆလၢႆယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ႁၢႆလၢႆၼႆ ယွၼ်ႉပိူဝ်ႈဝႃႈ ၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးၶႃႈၼေႃႈ၊ ၶိုၼ်ႈမႃးယဝ်ႉၼႆၵေႃႈ တတ်းပႅတ်ႈ ငိုၼ်းတွင်း ဢၼ်ၸွႆႈထႅမ် ၽၢႆႇၸုမ်း NGO ၶဝ်လႄႈသင် ၽၢႆႇၵူၼ်းထူပ်းၽေးၸိူဝ်းၼႆႉလႄႈသင်ၼႆ ၸွမ်ၸိုင်ႈ တူဝ်ႇၼႄႇထရမ်ႉၼႆႉ တတ်းပႅတ်ႈၼမ်ၼႃႇၶႃႈ။ မီးပဵၼ်လၢႆလၢႆၶူင်းၵၢၼ် မီးပဵၼ် 50-60 ၶူင်းၵၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တတ်းပႅတ်ႈ ၵူၼ်းပၢႆႈၽေး ပၢင်ပၢႆႈၽေး လႅၼ်လိၼ်တႆးထႆး ဢၼ်မီးယူႇတီႈမိူင်းယၢင်း မျႃႉဝတီႇၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ လွႆတႆးလႅင်း လွႆၵေႃႇဝၼ်း လွႆသၼ်ၸူႉၸိူဝ်းၼႆႉၶႃႈၼေႃႈ၊ ၵုင်းၵျေႃႇၶဝ်ၸိူဝ်းၼႆႉ ဢၼ်ၼႆႉၵေႃႈ တူဝ်ႇၼႄႇထရမ်ႉၼႆႉ တတ်းပႅတ်ႈ။ ၵွပ်ႈပိူဝ်ႈသင်လႄႈ တူဝ်ႇၼႄႇထရမ်ႉၼႆႉ တတ်းပႅတ်ႈလႃႇၼႆ လွင်ႈၸွႆႈထႅမ်ၸိူဝ်းၼႆႉၼႆ ယွၼ်ႉပိူဝ်ႈဝႃႈ ဢမေႇရိၵႃႇၼႆႉ လၢႆးၸႂ်ႉၸၢႆႇမၼ်း ၼမ်ၼႃႇၶႃႈၼေႃႈ။ လၢႆးၸႂ်ႉၸၢႆႇမၼ်းၼႆႉ မၼ်းၸၢႆႇပၼ်ငိုၼ်းလိူၼ် သိုၵ်းႁၢၼ်ၶဝ် မေႃယႃၶဝ်ၶႃႈၼေႃႈ၊ ႁဵတ်းထၼုၼ်ၶုၼ်တၢင်းၶႃႈၼေႃႈ၊ ယဝ်ႉၵေႃႈ ၽၢႆႇငိုၼ်းၸွႆႈထႅမ် ဢသၢၵ်ႈ ပရၵၼ်သင်ၶူမ်း ဢၼ်ပိူၼ်ႈဝႃႈၸိူင်ႉၼႆၶႃႈၼႃႇ၊ မိူၼ်ၸိူင်ႉၼင်ႇ ၵူၼ်းထဝ်ႈၵူၼ်းၵႄႇၸိူင်ႉၼႆ ပိူၼ်ႈမီးငိုၼ်းၵူၼ်းထဝ်ႈၵူၼ်းၵႄႇၸိူင်ႉၼႆၶႃႈၼေႃႈ။ ၼွၵ်ႈမိူင်းၼႆႉ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇ မိူင်းထႆးၼႆႉၵေႃႈမီးၶႃႈ။ ပေႃးဢႃႇယု 60 ၵေႃႈလႆႈ 600၊ 70 ၵေႃႈလႆႈ 700၊ 80 ၵေႃႈလႆႈ 800 ၼၼ်ႉၼႃႇ။ တႄႇဝႃႈ မိူင်းဢမေႇရိၵၢၼ်ႇၼႆႉ မၼ်းတေလႆႈၼမ်လိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းၵေႃႉသိုၵ်းၵေႃႉႁၢၼ် တမ်းရူတ်ႇ ပရိႁၢၼ် ၶူးသွၼ် မေႃယႃၶဝ်ၸိူဝ်းၼႆႉ ဢၼ်တီႈပူတ်းၵသဵၼ်ၵႂႃႇၸိူဝ်းၼႆႉၵေႃႈ လႆႈငိုၼ်းလိူၼ်ပမ်းၼၢၼ်းၵၼ်မူတ်းၶႃႈၼႃႇၼေႃႈ။ လၢႆးၸႂ်ႉၸၢႆႇၶဝ်ၼႆႉ မၼ်းၼမ်လိူဝ်သေ ငိုၼ်းၶဝ်ႈပႅတ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးဝႃႈဢမ်ႇမီးငိုၼ်းၸႂ်ႉၸၢႆႇၼႆ ၶဝ်သမ်ႉလႆႈၵႂႃႇၵူႈထၼႃးၶၢၼ်းၵၢင်ၵမ်ႇၽႃႇမႃးၸႂ်ႉၸၢႆႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢမေႇရိၵၢၼ်ႇၼႆႉ ပဵၼ်ၼီႈသႃထႃႇရၼၼႆႉ ၼမ်ၼႃႇၼႆၶႃႈၼေႃႈ၊ ပဵၼ်သႅၼ်သႅၼ်လၢၼ်ႉၶႃႈၼႃႇ။ ယဝ်ႉၵေႃႈ လႆႈၵႂႃႇၵူႈငိုၼ်းထၼႃးၶၢၼ်း ပၢၼ်ႇၵမ်ႇၽႃႇၼႆႉမႃး ၸႂ်ႉၸၢႆႇၼႂ်းမိူင်းၶဝ်ၼႆႉ မၼ်းၼမ်ၼႃႇ။ ၵမ်းဝႃႈပၼ်ၸုမ်းၼၼ်ႉဝႃႈ ၸုမ်းၼႆႉ NGO ဢွင်ႇၵွၼ်ႇ ဢၼ်ၼၼ်ႉဝႃႈ ဢၼ်ၼႆႉဝႃႈၼႆ တူဝ်ႇၼႄႇထရမ်ႉၼႆႉၵေႃႈ ၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆ တတ်းပႅတ်ႈ ငိုၼ်းၵမ်ႉၸွႆႈၸိူဝ်းၼႆႉႁေၼႆၵေႃႈ ၸုမ်း NGO ၸိူဝ်းၼႆႉၵေႃႈ ႁၢႆလၢႆၵႂႃႇၶႃႈၼေႃႈ။ ၵူၺ်းၵႃႈ ဢၼ်ၸုမ်း NGO မီးၼႆႉ လီႁႃႉဢမ်ႇလီၼႆ ၶႃႈဝႃႈတႄႉ မၼ်းၵေႃႈလီယူႇၶႃႈ။ မၼ်းမီးၶေႃႈလီလႄႈ ၶေႃႈတီႈဢၼ်ဢမ်ႇလီၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႄႇၶဝ်သမ်ႉ လၢႆးလႆႈမၼ်းၼမ်လိူဝ်သေလၢႆးၶဝ်ႈ လၢႆးဢွၵ်ႇၶႃႈၼေႃႈ။ လၢႆးၶဝ်ႈငိုၼ်းၶဝ်ၼမ်လိူဝ်လၢႆးဢွၵ်ႇၼႆလႄႈ ၶဝ်ၵေႃႈ ရူၺ်းၶိုၼ်ႈမႃး မၢၵ်ႈမီးၶိုၼ်ႈမႃး ၵူႈမိုဝ်ႉၵူႈဝၼ်းၼၼ်ႉၶႃႈၼႃႇ။ ဢမေႇရိၵႃႇၼၼ်ႉ ၽၢၼ်လူင်းၵႂႃႇ ၵူႈမိုဝ်ႉၵူႈဝၼ်း။ မိူဝ်ႈၵွၼ်ႇၼႆႉ ဢၼ်ပဵၼ်ၽၢႆႇၵၢၼ်သိုၵ်း တၢင်းမၼ်ႈၵိုမ်းၶွင်ၸိုင်ႈမိူင်းၶႃႈၼေႃႈ ၵႂၢမ်းမၼ်ႈၶူင်း ဢၼ်ၵႂၢမ်းထႆးဝႃႈၼႃႇ ပဵၼ်ၼမ်ႇပၢတ်ႈၼိုင်ႈၼႂ်းၵမ်ႇၽႃႇ၊ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ၼမ်ႇပၢတ်ႈၼိုင်ႈယူႇၶႃႈၼေႃႈ ၽၢႆႇၵၢၼ်သိုၵ်း။ ၵမ်းၼႆႉ ၽၢႆႇၵၢၼ်ပၢႆးမၢၵ်ႈမီးၼႆႉၵေႃႈ ဢမေႇရိၵၢၼ်ႇ မိူဝ်ႈၵွၼ်ႇၼႆႉ ပဵၼ်မၢႆၼိုင်ႈၶႃႈ၊ မိူဝ်ႈလဵဝ်ၼႆႉ ၶႂ်ႈတူၵ်းမႃးၶႃႈၼေႃႈ ပၢႆးမၢၵ်ႈမီးၶွင်ဢမေႇရိၵၢၼ်ႇၼႆႉ။ မိူဝ်ႈလဵဝ်ၼႆႉ ဢၼ်ပၢႆးမၢၵ်ႈမီးပဵၼ်မၢႆၼိုင်ႈၼႆႉ ပဵၼ်ၶႄႇယဝ်ႉၶႃႈၼေႃႈ။ ပဵၼ်မႃးပဵၼ်ၶႄႇ။ ၶႄႇၼႆႉ မေႃႁဵတ်းဢွၵ်ႇၵူႈၸိူဝ်ႉၵူႈလွင်ႈၶႃႈၼႃႇ မိူဝ်ႈလဵဝ်ၼႆႉ။ ၸွမ်းၼင်ႇဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ်ႁဵတ်းဢွၵ်ႇၼႆႉ ႁဵတ်းဢွၵ်ႇၵူႈၸိူဝ်ႉၵူႈမဵဝ်း။ မိူၼ်ၸိူင်ႉၼင်ႇ ထူဝ်းရသပ်း ဢၢႆႇၾူၼ်းၼႆႉ ၵုမ်ႇပၼီႇမၼ်းမီးၵႃႈလႂ်ၶႃႈ၊ မီးၼႂ်းမိူင်းၶႄႇ ၵူၺ်းၵႃႈသမ်ႉပဵၼ်ၵုမ်ႇပၼီႇဢမေႇရိၵၢၼ်ႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၢႆႇၾူၼ်းၼႆႉၵေႃႈ ယၢႆႉၵုမ်ႇပၼီႇမၼ်းၶဝ်ႈၵႂႃႇၼႂ်းမိူင်းဝႅတ်ႉၼၢမ်းယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵႃႇၼႆႉ ၶိုၼ်ႈၽႃႇသီႇမၼ်းၼမ်ၼႃႇၶႃႈၼေႃႈ။ တႃႇတေမိူဝ်းတင်ႈၶိုၼ်းမိူင်းဢမေႇရိၵႃႇၼႆႉၵေႃႈ ၵႂႃႇၸၢင်ႈၵူၼ်းဢမေႇရိၵၢၼ်ႇၼႆႉ လႆႈၸၢင်ႈၵႃႈၶၼ်ယႂ်ႇၼႃႇ။ ပေႃးၵႂႃႇၸၢင်ႈၵူၼ်းဝႅတ်ႉၼၢမ်းၼႆႉ 200 တေႃႇလႃႇၼႆႉ တေႃႇလိူၼ်ၶႃႈၼေႃႈ။ 200 တေႃႇလႃႇၼႆႉ ၸၢင်ႈဝၼ်းသွင်ဝၼ်းၵေႃႈမူတ်းယဝ်ႉၶႃႈၼႃႇ။ ပေႃးၸၢင်ႈၵူၼ်းဢမေႇရိၵၢၼ်ႇ ပိူၼ်ႈဢဝ်ၸူဝ်ႈမူင်းမၼ်းဝႃႈၶႃႈၼေႃႈ၊ 1 ၸူဝ်ႈမူင်းၼႆႉ 17 တေႃႇလႃႇဢမေႇရိၵၢၼ်ႇၼႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၶႄႇၶဝ်ၵေႃႈ ယိူင်းဢမေႇရိၵၢၼ်ႇ မေႃႁဵတ်းမႃး ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ၵေႃႈၶႂ်ႈပူၼ်ႉဢမေႇရိၵၢၼ်ႇၵႂႃႇယဝ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ဢၼ်တီႈလွင်ႈယႃႉတုမ်ႉတိူဝ်ႉ သၽႃႇဝထိူၼ်ႇႁူၺ်ႈလွႆၶိူဝ်း ဢၼ်တၢင်ႇယိုၼ်ႈထိုင်လုမ်းၵမ်ႇၽႃႇ မိူဝ်ႈၵူႈပွၵ်ႈပွၵ်ႈၼႆႉ တေမီးၸုမ်းၸၢတ်ႈၸိုင်ႈလုမ်ႈၾႃႉ UN NGO ဢၼ်ဝႃႈၼၼ်ႉၶႃႈၼႃႇ။ ၶႄႇၶဝ်တေမႃးႁဵတ်းၽၢႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼိူဝ်မႄႈၼမ်ႉမႄႈသူင်ႇ ALD ၸိူဝ်းၼႆႉၶႃႈၼေႃႈ၊ ၼိူဝ်မႄႈၼမ်ႉၶူင်း တၢင်းတႃႈသၢင်းၸိူဝ်းၼႆႉၶႃႈၼေႃႈ။ ၶႄႇၶဝ်တေမႃးႁဵတ်းဝႃႉၶဝ်ႁွင်ႉမႃးႁဵတ်းၸိူဝ်းၼႆႉ။ ဢၼ်ၶတ်းၶၢၼ်ႉၼႆႉပဵၼ်ၽႂ်ၼႆ ပဵၼ်ၸုမ်း NGO တီႈဢမေႇရိၵၢၼ်ႇပွႆႇမႃးၶႃႈၼေႃႈ။ သင်ၸိူဝ်ႉဝႃႈ မီးၸုမ်း NGO ဢမေႇရိၵၢၼ်ႇပွႆႇမႃးၼႆ ပေႃးပိူၼ်ႈႁဵတ်းၽၢႆမႃးယဝ်ႉၼႆ ၼမ်ႉၼႆႉတေထူမ်ႈဝၢၼ်ႈထူမ်ႈႁိူၼ်းပီႈၼွင်ႉတႆးႁဝ်းၶဝ်ၶႃႈၼေႃႈ၊ ထူမ်ႈဝၢၼ်ႈထူမ်ႈသူၼ်ထူမ်ႈၼႃး။ ၵူၺ်းၵႃႈ ႁႅင်းၾႆးၾႃႉၼႆႉ ၶႄႇၶဝ်တေလႆႈ။ မၢၼ်ႈၼႆႉ ၶဝ်တေၸႂ်ႉတႃႇၼႂ်းမိူင်းမၢၼ်ႈၼႆႉ 10% ၵူၺ်းၼႆၶႃႈလူး၊ ဢၼ်တေၶၢႆၶဝ်ႈၵႂႃႇမိူင်းၶႄႇၼႆႉ 90% ၼႆၶႃႈၼႃႇ။ တေၶၢႆၶဝ်ႈမႃးမိူင်းထႆးၼႆႉ တႃႇ 20% ၶႃႈ။ တေၸႂ်ႉၼႂ်းမိူင်းမၢၼ်ႈၼႆႉ 10% ယဝ်ႉၵေႃႈ တေၶၢႆၶဝ်ႈၼႂ်းမိူင်းၶႄႇၼႆႉ 70% ၼႆၶႃႈၼေႃႈ။ ၵူၺ်းၵႃႈ တႆးႁဝ်းသမ်ႉ တေလႆႈၺႃးၼမ်ႉထူမ်ႈဝၢၼ်ႈထူမ်ႈမိူင်းၼႆၼႆႉ ယွၼ်ႉပိူဝ်ႈဝႃႈ မီးၸုမ်း NGO ၼႆႉ ၶတ်းၶႂၢင်ၼႆလႄႈ ၶႄႇၶဝ်ၵေႃႈ ဢမ်ႇပဵၼ်မႃးလူင်းတိုၼ်းလၢင်း ဢမ်ႇပဵၼ်မႃးႁဵတ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢမေႇရိၵၢၼ်ႇၼႆႉ ပေႃးၶဝ်မႃးဝူၼ်ႉတူၺ်းလိုၵ်ႉလိုၵ်ႉၼႆ မၼ်းၵေႃႈလီယူႇၶႃႈၼႃႇ။ မၼ်းၵေႃႈလီယူႇ။ ဝႃႈၸိူင်ႉၼင်ႇ မိူင်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈႁၼ်ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ၶဝ်ႈမႃးၶုတ်းႁႄႈၶုတ်းၽွႆၶုတ်းၶမ်း ၵူႈတီႈၵူႈတၢင်း။ မိူဝ်ႈလဵဝ်ၼႆႉ မိူင်းတႆးႁဝ်းၶႃႈၼႆႉ ၶႂ်ႈဝႃႈဢဝ်ၵႂႃႇၼမ်ဢေႃႈၶႃႈၼေႃႈ။ ယဝ်ႉၵေႃႈ သပ်ႉပယႃးၵွၼ်းၸိူဝ်းၼႆႉ မၼ်းၸၢင်ႈမေႃမူတ်းၼႆၶႃႈဝႃႈၼႃႇ။ ၸဝ်ႈၶုၼ်ႁေႃၶမ်းမိူင်းထႆးဝႃႈ ယႃႇပေႁႅင်ႈၶုတ်းၼႃႇဢႃႇလႃႇၼႆ။ မိူင်းထႆးၵေႃႈမီးယူႇၶႃႈ။ မိူၼ်ၸိူင်ႉၼင်ႇ တၢင်းမိူင်းပၢႆးၼႆၶႃႈၼေႃႈ၊ ပၢႆးၼႆႉ မၼ်းတေမီးထၢၼ်ႇ မၼ်းတေမီးရႄႈထၢတ်ႈႁိၼ်ၸိူဝ်းၼႆႉၶႃႈၼေႃႈ၊ ႁိၼ်ႁႄႈၼႆႉ။ ဢၼ်ၼႆႉၵေႃႈ မၼ်းၵေႃႈမီးၶႃႈ၊ တၢင်းတူၵ်းဝၢၼ်ႈႁဝ်းယူႇၸိူဝ်းၼႆႉၵေႃႈမီး၊ တႄႇဝႃႈ ပိူၼ်ႈပၼ်ယႃႉၶႃႈၼေႃႈ၊ ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈသၢၼ်ၶတ်းဝႆႉ။ ပေႃးမွင်းဢႃႈပၢၵ်ႇဝႆႉၶႃႈ၊ ၸဝ်ႈၵုမ်ႇပၼီႇ ၸဝ်ႈငိုၼ်းသႃႇၼႆႉ ပိူၼ်ႈၶႂ်ႈမႃးၶုတ်းၼႃႇ။ ၸဝ်ႈၶုၼ်ႁေႃၶမ်းမိူင်းထႆး ပႃးထူၼ်ႈၵဝ်ႈ ပိူၼ်ႈဝႃႈဝႆႉ ယႃႇပေယႃႉထိူၼ်ႇယႃႉၶိူဝ်း ယႃႇပေၶုတ်းလႄႈလႄႈဢိူတ်းၸိူဝ်းၼႆႉ ယႃႇပေၶုတ်းၼႃႇၽႅဝ် ဢဝ်တၢၼ်ႇတၢၼ်ႇမၼ်းၼႆႉ မၼ်းၸၢင်ႈမေႃသဵင်ႈမေႃမူတ်းၼႆႉ။ မိူင်းတႆးႁဝ်းၼႆႉ မိူဝ်ႈလဵဝ်ၼႆႉတႄႉ မၼ်းမိူၼ်ၸိူင်ႉၼင်ႇ သူၼ်ဢမ်ႇမီးႁူဝ်ႉမီးႁိူၵ်ႈၼၼ်ႉၶႃႈယဝ်ႉ။ ဝူဝ်းၵႂၢႆးၶႂ်ႈၶဝ်ႈတဝ် ၵိၼ်ၸိူင်ႉႁိုဝ်ၵေႃႈၶဝ်ႈတဝ်။ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉၵေႃႈ မႃးႁွင်ႉၵုမ်ႇပၼီႇၶႄႇ ပေႃးရိသတ်းၶႄႇ မႃးၶုတ်းတိၵ်းတိၵ်းဢေႃႈၶႃႈၼႃႇ။ ထႅင်ႈဢိတ်းမႃး ပေႃးလႄႈလႄႈဢိူတ်းၸိူဝ်းၼႆႉမူတ်းယဝ်ႉ ၵႅဝ်ႈသႅင်ငိုၼ်းၶမ်းမူတ်းယဝ်ႉၼႆ တေၵိုတ်းတီႈလိၼ်ဝၢင်းပဝ်ႇၶႃႈၼႃႇ။ တီႈလိၼ်ဝၢင်းပဝ်ႇၵေႃႈ တီႈလိၼ်တေဢမ်ႇမီးၶွၼ်ႇမီးငႆႈ ယဝ်ႉၵေႃႈ တေၽုၵ်ႇသင်ၵေႃႈဢမ်ႇၶိုၼ်ႈၶႃႈၼေႃႈ။ တေၵိုတ်းလိၼ်လႅင်ၸၢင်းႁၢင်းယႂ်ႇလၢႆလၢႆၵူၺ်း။ ယဝ်ႉၵေႃႈ မိူင်းတႆးႁဝ်းၶႃႈၼႆႉ မီးတႄႉတတ်းမႆႉတတ်းတွၵ်ႇၵူၺ်း ဢမ်ႇမီးၵၢၼ်ၽုၵ်ႇသွမ်ႈတႅၼ်းၶိုၼ်းၶႃႈၼေႃႈ။ မိူင်းထႆးၼႆႉ 1 ပီ 1 ပွၵ်ႈၼႆ ပေႃးလိူၼ်ၼႃႈမႃးၼႆႉ ပိူၼ်ႈပေႃးတေၵႂႃႇၽုၵ်ႇတူၼ်ႈမႆႉယဝ်ႉၶႃႈ။ ပေႃးမွၵ်ႈဝၼ်းထီႉ 8 ထီႉ 9 လိူၼ်ထီႉ 7 ၼႆႉၶႃႈၼေႃႈ ပိူၼ်ႈၽုၵ်ႇတူၼ်ႈမႆႉၵူႈပီ၊ ႁဝ်းၶႃႈၵေႃႈ လႆႈၵႂႃႇႁူမ်ႈပိူၼ်ႈၽုၵ်ႇၵူႈပီၵူႈပီၶႃႈၼေႃႈ။ ဢၼ်တီႈပိူၼ်ႈၵႃႈဝႆႉ ပႃႇမႆႉႁဝ်း ပိူၼ်ႈတေမီးပဵၼ်တီႈပဵၼ်တီႈၼၼ်ႉၶႃႈၼႃႇ၊ ပိူၼ်ႈတေၸွႆႈမႃး 2000 တူၼ်ႈၼႆ 3000 တူၼ်ႈၼႆၼႆႉ။ မိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးၶမ်းလၢဝ်ၶႃႈၼေႃႈ၊ ပေႃးဝႃႈၶႃႈႁဝ်းၶႂ်ႈၽုၵ်ႇတူၼ်ႈမႆႉၼႆ ၵႂႃႇဢဝ်တီႈပႃႇမႆႉၼၼ်ႉၶႃႈၼႃႇ၊ တေဢဝ်လၢႆတူၼ်ႈၼႆ တေဢဝ် 100 ၼႆ 200 1000 2000 ၼႆၼႆႉ ပိူၼ်ႈပၼ်ၶႃႈလၢႆၵူၺ်းၶႃႈ။ ပေႃးႁဝ်းၵႂႃႇၼႆ ဢဝ်ဝတ်းႁဝ်းၼႆႉၶႃႈၼေႃႈ ၵႂႃႇယိုၼ်ႈပၼ်ၸဝ်ႈၼႃႈတီႈၽၢႆႇပႃႇမႆႉပိူၼ်ႈႁေ ပိူၼ်ႈတေဢဝ်ဝတ်းႁဝ်း ထၢႆႇဢေႇၵသၢၼ်ၼႆ ပိူၼ်ႈတေလူင်းလၢႆးၸိုဝ်ႈႁဝ်းဝႆႉ။ ဢေႃႈ ၵေႃႉၼႆႉၼႆႉ ႁၵ်ႉသႃဝႆႉၽိုၼ်ပႃႇမႆႉၼႆ ပိူၼ်ႈတေႁဵတ်းၶႅပ်းဝႆႉယွင်ႈယေႃးႁဝ်းႁေ မွပ်ႈပၼ်ႁဝ်းထႅင်ႈၵွၼ်ႇၶႃႈၼႃႇ။ ပႃႇမႆႉ မိူၼ်ၸိူင်ႉၼင်ႇ ပႃႇမႆႉမႄႈသႄႉၶဝ် ပႃႇမႆႉမႄႈၶၸၢၼ်းၶဝ် ၸိူဝ်းၼႆႉ ပိူၼ်ႈမီးၶႃႈၼေႃႈ။ ပိူၼ်ႈပႃးယုၵ်ႉယွင်ႈၼမ်ႉၸႂ်ႁဝ်းထႅင်ႈၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈႁဝ်းႁဵတ်းပဵၼ်လႆႈ ယဝ်ႉၵေႃႈ တီႈဝၢၼ်ႈႁဝ်းၶႃႈၼႆႉ ပေႃးလိူၼ်ၼႃႈၼႆႉ ပိူၼ်ႈတေၽွမ်ႉၵၼ်ၵႂႃႇ 1 ပီ 1 ပွၵ်ႈၶႃႈၼေႃႈ ၵႂႃႇၽုၵ်ႇတူၼ်ႈမႆႉ။ မီးမႆႉယႂ်ႇမႆႉလူင်ၵေႃႈ ဢမ်ႇပဵၼ်သင် ၽုၵ်ႇၵႂႃႇၸွမ်းၵႄႈမၼ်းၶႃႈၼေႃႈ။ ၽုၵ်ႇမႆႉၽႃႇယုင်းဝႃႈ မႆႉ မႆႉၸပ်းပထႃးမႆႉၼၼ်ႉၶႃႈဢေႃႈ၊ မႆႉမေႃႈသဝ်ဢႃႈ မႆႉၵူႈၸိူဝ်ႉၵူႈမဵဝ်းၼႆႉ ၼမ်ၼႃႇ။ ဢဝ်တၢင်ႇလူတ်ႉတၢင်ႇၵႃးၵေႃႈ တဵမ်ပိၵ်ႉတဵမ်ပိၵ်ႉလူင်းၵႂႃႇၶႃႈၼေႃႈ။ ဢွၼ်ၵၼ်ၵႂႃႇၽုၵ်ႇ ၵႂႃႇၽုၵ်ႇတေႃႇထိုင် တင်ႈတႄႇ 8 မူင်းၵၢင်ၼႂ်ၶႃႈၼေႃႈ တေႃႇထိုင်ၵၢင်ဝၼ်းတဵင်ႈၵေႃႈ ယဝ်ႉယဝ်ႉၵေႃႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၼမ်ၵူၼ်းလၢႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈလီၵျေႃႇလီသိူဝ်းၶႃႈၼႃႇ ၵႂႃႇၸွမ်းၵူၼ်းၼမ်ႁိုဝ်ႁႃႉၼႆ ၵဝ်ၽုၵ်ႇမႆႉၽုၵ်ႇ ၵဝ်ၽုၵ်ႇမႆႉၽုၵ်ႇၶႃႈၼႃႇ။ မိူင်းထႆးၼႆႉ ပိူၼ်ႈၽုၵ်ႇမႆႉၶႃႈၼေႃႈ။ ဢၼ်တီႈပိူၼ်ႈတတ်းၵႂႃႇၸိူဝ်းၼႆႉၼႆႉ ပိူၼ်ႈဢဝ်ၶိုၼ်းၽုၵ်ႇတႅၼ်းၶိုၼ်းၶႃႈၼေႃႈ။ ၵူၺ်းၵႃႈ လႃးလီးၵႂႃႇတတ်းဢမ်ႇလႆႈၶႃႈၼေႃႈ။ ပေႃးဢမ်ႇလႆႈဢၶႂၢင်ႉ ပေႃးဢမ်ႇၸႂ်ႈမႆႉၸဝ်ႈၵဝ်ႇ ပေႃးမႆႉဢၼ်ဢွၵ်ႇၼႂ်းသူၼ်ၸဝ်ႈၵဝ်ႇၶႃႈၼေႃႈ ႁဝ်းလႆႈၵႂႃႇႁဵတ်းဝႂ်မၼ်းတီႈတၢင်းထဵတ်ႉသပၢၼ်းၶဝ် ဢမ်းၽိူဝ်းၶဝ်ၸိူဝ်းၼႆႉ ဢၼ်ၼၼ်ႉတတ်းလႆႈ ဢၼ်ၼၼ်ႉႁဵတ်းလႆႈၶႃႈၼေႃႈ။ ပေႃးဝႃႈပဵၼ်မႆႉၼႂ်းပႃႇၼႂ်းထိူၼ်ႇၼၼ်ႉၼႆတႄႉၵေႃႈ ယႃႇပေၵႂႃႇယႃႉလႃးလႃး။ ပေႃးပိူၼ်ႈႁၼ်လႆႈ ဢမ်ႇပဵၼ်သင်ၶႃႈၼေႃႈ။ ပေႃးပိူၼ်ႈႁၼ်လႆႈ ဢမ်ႇလႆႈၶႃႈ။ ၸဝ်ႈၼႃႈတီႈပႃႇမႆႉၶဝ် ၵႂႃႇၺွပ်းလူတ်ႉမႅၵ်ႉၶူဝ်းမႃးဝႆႉ ပဵၼ်ၵၼ်းပဵၼ်ၵၼ်းၶႃႈၼေႃႈ။ လူတ်ႉထႆဝႃႈ လူတ်ႉမႅၵ်ႉၶူဝ်းဝႃႈ လူတ်ႉၶိူင်ႈဝႃႈ ၵႃးဝႃႈ လူတ်ႉယူၼ်းဝႃႈၼႆ ပႃႇမႆႉပၢင်ၵွၼ်ႈမႄႈတႅင်ၼႆႉ ၼမ်ပေႉၸႂ်ၶႃႈ။ လူတ်ႉထႆဝၢင်းလမ်းၼႆႉ တိုၵ်ႉႁႃမႂ်ႇၸၵ်းၸၵ်းၶႃႈၼေႃႈ။ ၶဝ်ၵႂႃႇထႆတီႈလိၼ်ဢၼ်ဢမ်ႇမီးဝႂ် လိၼ်ဢၼ်ဢမ်ႇမီးၸဝ်ႈၶွင်ၼၼ်ႉၶႃႈၼေႃႈ။ ပိူၼ်ႈယိုတ်းမႃးၶႃႈ။ ၸဝ်ႈႁဝ်းပႆလႆႈၵႂႃႇတူၵ်းၶွၵ်ႈတူၵ်းထွင်ႇၼၼ်ႉၶႃႈၼေႃႈ။ မိူင်းၼႆႉ ပိူၼ်ႈႁၵ်ႉသႃဝႆႉၽိုၼ်ပႃႇမႆႉပိူၼ်ႈလီၼႃႇ။ ႁဝ်းၶႃႈၵႂႃႇမိူင်းထႆးၵေႃႈ လႆႈသဵင်ႈဝႃႈ ၼမ်ႉမီးတႃႇသေႇ မီးၵူႈတီႈ ပႃမီးၵူႈတီႈ ပိူၼ်ႈႁွင်ႉဝႃႈ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈၼႆ မႅၼ်ႈမိူင်းထႆးၼႆႉလီလီၶႃႈ။ မိူင်းႁဝ်းၼႆႉ ပႃၵေႃႈမူၺ်ႉ ပႃၵေႃႈဝၢႆး ၼမ်ႉၵေႃႈႁႅင်ႈၶႃႈၼေႃႈ။ ပေႃးၶၢဝ်းႁႅင်ႈမႃး တႃႇတေလူတ်ႇသႂ်ႇၼႃးသႂ်ႇၽၵ်းမီႇဢွၼ်ႇ ၵူၺ်းၵေႃႈ ပေႃးဢမ်ႇမီးဢဝ်ၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ပႃၵေႃႈဢွၼ်ၵၼ်သွတ်ႉ ဢွၼ်ၵၼ်ဢဝ် ႁွင်ႈၵေႃႈဢမ်ႇလၢင်းႁႂ်ႈၼႆ ႁွင်ႈၵေႃႈဢိုတ်းတၼ်ႁႂ်ႈၼႆ။ မိူင်းထႆးၼႆႉ ပိူၼ်ႈမီးၶွင်သူၼ်းပထၢၼ်းၶႃႈၼေႃႈ ပိူၼ်ႈတေဢဝ်လူတ်ႉမႅၵ်ႉၶူဝ်းမႃးၶုတ်း ႁွင်ႈၵေႃႈလႆႈဢမ်ႇၶႅမ်ႉလီၼႆ တၢင်းလူင်ပွင်ၸိုင်ႈမိူင်းထႆး ပိူၼ်ႈသူင်ႇငိုၼ်းလူင်းမႃးၶႃႈၼေႃႈ တႃႇတေမႄးႁွင်ႈမႄးၽၢႆ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပႃမီးၵူႈတီႈ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈၼႆ မႅၼ်ႈတႄႉ။ ၶဝ်ႈၼႆႉ ပိူၼ်ႈႁဵတ်း ၶၢဝ်းႁႅင်ႈၵေႃႈလႆႈ ၶၢဝ်းႁိုဝ်ႉၵေႃႈလႆႈ။ ၶၢဝ်းႁႅင်ႈၼႆႉ ပေႃးတၢၼ်ႇလိူၼ် 6 လိူၼ် 7 ၶႃႈၼေႃႈ။ ပေႃးပိူၼ်ႈပွႆႇၼမ်ႉၼႃးမႃးယဝ်ႉၼႆတႄႉ ၼမ်ႉပဵၼ်ႁူဝ်ၶဝ်ႇၵၢင်ၶႃပိူၼ်ႈၶႃႈ ၶၢဝ်းလိူၼ် 4 လိူၼ် 5 ၼႆၶႃႈၼေႃႈ။ မၼ်းမိူၼ်ၼၼ်ၶႃႈ။ ပေႃးဝႃႈပိူၼ်ႈႁၵ်ႉသႃဝႆႉၽိုၼ်ပႃႇမႆႉပိူၼ်ႈလီၼႃႇ ယဝ်ႉၵေႃႈ ၶၢဝ်းပိူၼ်ႈတူတ်ႇပႃႇၶႃႈၼေႃႈ ၶၢဝ်းလိူၼ် 3 လိူၼ် 4 ၸိူဝ်းၼႆႉ ပိူၼ်ႈတေဢမ်ႇပၼ်ၵၼ်တူတ်ႇၶႃႈ။ ၵူၺ်းၵႃႈ ပိူၼ်ႈလၵ်ႉတူတ်ႇယူႇၶႃႈၼႃႇ။ ပေႃးႁၼ်ၼႆ ဢမ်ႇလႆႈၶႃႈ တူၵ်းၶွၵ်ႈတူၵ်းထွင်ႇၶႃႈၼေႃႈ တူၵ်းၶွၵ်ႈတူၵ်းထွင်ႇ။ မိူင်းႁဝ်းၼႆႉ ၽႂ်ၶႂ်ႈတူတ်ႇၵေႃႈလႆႈတူတ်ႇ ၽႂ်ၶႂ်ႈၽဝ်ၵေႃႈလႆႈၽဝ်ၶႃႈၼေႃႈ ၵႂၼ်းမၼ်းပေႃးတဵမ်ၼႆသဵင်ႈ။ မိူင်းထႆးၼႆႉ ပိူၼ်ႈတေတူတ်ႇၼႆႉ မိူဝ်ႈလိူၼ်ထီႉ 1 ၶႃႈၼေႃႈ ဝၼ်းထီႉ 1 လိူၼ်ထီႉ 1 တေႃႇထိုင်ဝၼ်းထီႉ 31 လိူၼ်ထီႉ 5 ၼႆႉ ၼႂ်းၵႄႈၼႆႉ ၽႂ်တေဢမ်ႇလႆႈတူတ်ႇပႃႇၶႃႈၼေႃႈ။ ပေႃးတင်ႈတႄႇဝၼ်းထီႉ 1 လိူၼ်ထီႉ 6 ၵႂႃႇယဝ်ႉၼႆ တေႃႇထိုင်လိူၼ်ထီႉ 12 ပုၼ်ႉတႄႉ တူတ်ႇဢမ်ႇပဵၼ်သင်ဢေႃႈၶႃႈ။ ၵေႃႈမၼ်းတႄႉ ၽဝ်ထၢၼ်ႇၵေႃႈလႆႈ ၶႂ်ႈတူတ်ႇပႃႇၵေႃႈလႆႈ ၶႂ်ႈၽဝ်ႁႆႈၽဝ်သူၼ်ၵေႃႈလႆႈဢေႃႈၶႃႈ။ ၵေႃႈမၼ်းတႄႉၶႃႈၼႃႇ ၵွပ်ႈပိူဝ်ႈဝႃႈ မၼ်းၶဝ်ႈမႃးၶၢဝ်းၽူၼ်ၼေႃႈ။ မိူဝ်ႈၶၢဝ်းႁႅင်ႈၼႆႉတႄႉ ယႃႇပေၵႂႃႇတူတ်ႇလႃးလႃး။ ပေႃးတူတ်ႇၼႆတႄႉ ပေႃးပိူၼ်ႈႁၼ်ၵေႃႉႁူႉၵေႃႉမၼ်းတႄႉ တူၵ်းၶွၵ်ႈတူၵ်းထွင်ႇယၢင်ႇလဵဝ်ၶႃႈၼေႃႈ။ တူၵ်းၼႆႉ ဢမ်ႇၸႂ်ႈဝႃႈ ဢေႇဢေႇၶႃႈ ပဵၼ် 10 ပီ 20 ပီၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈၵူဝ်ၼမ်ႉႁႅင်ႈၶႃႈ မိူင်းထႆးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပိူၼ်ႈပဵၼ်မိူင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယဝ်ႉၵေႃႈပဵၼ်မိူင်းတီႇမူဝ်ႇၶရေႇသီႇၶႃႈၼေႃႈ။ မီးလွင်ႈၽဵင်ႇပဵင်းၶႃႈၼေႃႈ။ ပိူၼ်ႈဢမ်ႇတဵၵ်းတဵင်ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း။ ပေႃးဝႃႈၽူႈၼမ်းဝၢၼ်ႈမိူင်းၶႃႈၼေႃႈ လူင်ပွင်ၸိုင်ႈၶဝ်ႁဵတ်းဢမ်ႇလီ ၵူၼ်းမိူင်းဢွၵ်ႇမႃးလႃႇ ဢွၵ်ႇမႃးသႄႉ ဢွၵ်ႇမႃးၼႄး ဢွၵ်ႇမႃးဝႃႈ ဢွၵ်ႇမႃးပျႃးသၼ်ႇတႃႉၼႄၵၢင်ၸႂ်ၼႆလႆႈၶႃႈ။ မိူင်းႁဝ်းၼႆႉဢမ်ႇလႆႈၶႃႈ။ မိူင်းၶႄႇ မိူင်းၵူဝ်းရီးယႃး မိူင်းရတ်ႉသျႃးၸိူဝ်းၼႆႉ မၼ်းၸႂ်ႉဝႃႇတၶွမ်ႇမိဝ်ႇၼိတ်ႉ။ ပေႃးဝႃႈၵႂႃႇလႃႇလူင်ပွင်ၸိုင်ႈၶဝ် ၵႂႃႇသႄႉလူင်ပွင်ၸိုင်ႈၶဝ် ပေႃးၶဝ်ႁူႉတီႉၺွပ်းမတ်ႉၵႂႃႇႁေလႄႈ ၵမ်ႈၽွင်ႈဢဝ်ႁႃလၢႆပႅတ်ႈ ဢဝ်ၵႂႃႇတၢႆပႅတ်ႈၶႃႈၼေႃႈ။ မိူင်းထႆးၼႆႉဢမ်ႇမီးၶႃႈ။ မိူၼ်ၸိူင်ႉၼင်ႇမိူင်းဢမေႇရိၵၢၼ်ႇၸိူဝ်းၼႆႉ တူဝ်ႇၼႄႇထရမ်ႉႁဵတ်းၽိတ်းၼႆၵေႃႈ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈလႃႇမၼ်းၶႃႈၼေႃႈ။ မၼ်းၵေႃႈ ဢမ်ႇဝႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈပဵၼ်မိူင်းတီႇမူဝ်ႇၶရေႇသီႇ မီးသုၼ်ႇထၢင်ႇႁၢင်ႈထတ်းသၢင်လႄႈ ၸီႉၸမ်သႄႉၼႄးလႆႈၼႆၶႃႈၼေႃႈ။ မၼ်းတႅၵ်ႇတၢင်ႇၸိူင်ႉၼႆၶႃႈ။ မၼ်းပႅၵ်ႇပိူင်ႈၵၼ်ၸိူင်ႉၼႆၶႃႈ။ မိူင်းတီႇမူဝ်ႇၶရေႇသီႇလႄႈၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉၼႆႉ တေလႆႈဢဝ်ၽူႈၼမ်းမၼ်းဝႃႈမဵဝ်းလဵဝ်။ ၽူႈၼမ်းမၼ်းၸႂ်ႉလုၵ်ႉၵေႃႈလုၵ်ႉ ၸႂ်ႉၼင်ႈၵေႃႈၼင်ႈ ၸႂ်ႉၵိုတ်းၵေႃႈၵိုတ်း ၸႂ်ႉၵႂႃႇၵေႃႈၵႂႃႇ ဢဝ်တူဝ်ၸဝ်ႈၵဝ်ႇႁဵတ်းၵေႃႉလဵဝ်ဝႃႈဢမ်ႇလႆႈၶႃႈၼေႃႈ။ မိူင်းတီႇမူဝ်ႇၶရေႇသီႇၼႆႉသမ်ႉ ဢဝ်ၸႂ်ဢဝ်တူဝ်ၸဝ်ႈၵဝ်ႇႁဵတ်းသင်ဝႃႈလႆႈၶႃႈၼေႃႈ။ မၼ်းပဵၼ်လွင်ႈၽဵင်ႇပဵင်းၵၼ်ၶႃႈၼႃႇ။ ယွၼ်ႉပိူဝ်ႈၼၼ် မိူင်းထႆးၼႆႉ ၵေႃႉလႂ်ဢမ်ႇၵေႃႉလႂ်ၵေႃႈ ပိူၼ်ႈၶႂ်ႈမႃးယူႇမႃးသဝ်းမႃးထၢင်ႇ ဢမ်ႇဝႃႈၶႄႇၶႃႈ။ ၶႄႇၼႆႉ မိူဝ်ႈလဵဝ်ၼႆႉ ပၢႆႈမႃးယူႇမိူင်းထႆးၼႆႉၼႃႇ မႃးၼမ်တင်းရယွင်းၶဝ် ပထယႃးၶဝ် ႁူၺ်ႈၶႂၢင် တၢင်းၵုင်းထဵပ်ႈၼႆႉ ၶႄႇၼႆႉ ၶဝ်ႈမႃးၼမ်ၼႃႇ ၼႂ်းၵဵင်းမႆႇၸိူဝ်းၼႆႉၶႃႈၼေႃႈ။ ႁဝ်းၵေႃႈမုင်ႈႁၼ်ဝႃႈ ၶႄႇၼႆႉ ႁဵတ်းသင်လႄႈ မိူင်းၶဝ်ၼႆႉ ၶိုၼ်ႈယႂ်ႇပေႃးတၢၼ်ႇၼႆႉဢေႈ။ ႁဝ်းၵၢၼ်ႉဢၢမ်းၶႄႇၼေႃႈ။ ဢူဝ်ႈ ၶႄႇၼႆႉ ၶဝ်ၵျႃႉၼႃႇ ၶႅၼ်ႇၼႃႇ ထႅၵ်ႉၼူဝ်ႇလူဝ်ႇၵျီႇ ၶဝ်မေႃႁဵတ်းၵူႈၸိူဝ်ႉၵူႈမဵဝ်းယဝ်ႉ ႁုၼ်ႇယူၼ်းၵေႃႈမေႃႁဵတ်းယဝ်ႉ ႁုၼ်ႇယူၼ်းပတ်းလၢႆးသႅၼ်းၵၢင်ႇၾူးၸိူဝ်းၼႆႉ မေႃမူတ်းဢႃႈ။ ႁဵတ်းလူတ်ႉၾႆးၾႃႉၵေႃႈ ၶဝ်ၶႅၼ်ႇ၊ ႁဵတ်းသင်လႄႈ ၶဝ်ၶႅၼ်ႇ ၶဝ်ၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီးၶဝ် ၶႅမ်ႉလႅပ်ႈၶိုၼ်ႈမႃး ၶိုၼ်ႈမႃးၼႆႉ မိူင်းၶဝ် ၶဝ်ဢမ်ႇၶႂ်ႈယူႇ။ ယွၼ်ႉပိူဝ်ႈဝႃႈ ၽူႈၼမ်းၶဝ် ၸႂ်ႉဝႃႇတၶွမ်ႇမိဝ်ႇၼိတ်ႉ ႁႂ်ႈတဵၵ်းတဵင်ၵူၼ်းမိူင်းဝႆႉ။ ၵူၼ်းမိူင်းမီးငိုၼ်းမီးၶမ်းတၢၼ်ႇႁိုဝ်ၵေႃႈ တေလႆႈဢဝ်ၵႂႃႇသႂ်ႇတီႈၵွင်ၵၢင်ၼႆၶႃႈဝႃႈ။ ပေႃးပဵၼ်မိူဝ်ႈပၢၼ်ၼၼ်ႉလႄႈ မိူဝ်ႈပၢၼ်ၼၼ်ႉလႄႈ ႁဝ်းၶႃႈၵေႃႈတေဢမ်ႇပေႃးႁူႉၶႃႈၼေႃႈ။ ၶႄႇဢၼ်တီႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃး ႁဵတ်းမႃးႁဵတ်းပဵၼ်ၵႅင်ႉၶေႃးသႅၼ်ႇတိူဝ်ႇ လွၵ်ႇလႅၼ်ၵိၼ်ငိုၼ်းပိူၼ်ႈ ၼိူဝ်ၵမ်ႇၽႃႇဢွၼ်ႊလၢႆႊၼႆႉၵေႃႈ ၼမ်မႃးၼမ်ၶႃႈၼေႃႈ။ ၼၼ်ႉၵေႃႈ ဢမ်ႇလီၵေႃႈၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈၵၢၼ်ႉဢၢမ်းဝႃႈၶႄႇလီၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ဝႃႈၶႄႇလီ ႁဝ်းၵၢၼ်ႉဝႃႈၶႄႇလီၼႆၶႃႈၼေႃႈ။ ၵႂႃႇၵႃႈလႂ်ယူႇၵႃႈလႂ်ၵေႃႈ ၶႄႇၼႆႉဢမ်ႇမီးပၼ်ႁႃ။ တႄႇဝႃႈမိူဝ်ႈလဵဝ်ၼႆႉ ၶႄႇၼႆႉ ၵႂႃႇယူႇၵႃႈလႂ်ၵေႃႈ သၢင်ႈပၼ်ႁႃပၼ်ပိူၼ်ႈၵူႈတီႈၵူႈတၢင်းၶႃႈၼေႃႈ။ မႃးယူႇမိူင်းထႆးၵေႃႈ မႃးပႅတ်ႉလႅၼ်ၵိၼ်ငိုၼ်းၵူၼ်းမိူင်းထႆး၊ ယူႇမိူင်းလၢဝ်းၵေႃႈ ပိုတ်ႇၵႅင်ႉၶေႃးသႅၼ်ႇတိူဝ်ႇတီႈမိူင်းလၢဝ်း၊ ၵႂႃႇယူႇမျႃႉဝတီႇ သူၺ်ႇၵူဝ်ႇၵူဝ်ႇၵေႃႈ ၵႂႃႇပိုတ်ႇ၊ ယူႇၵမ်ႇပူးၶျႃးၵေႃႈ ၵႂႃႇပိုတ်ႇ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶဝ်မိူဝ်းၵႂႃႇၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ SSPP ပႃႇတီႇမႂ်ႇသုင်ၸိုင်ႈတႆး ပၢႆႈဢဝ်ႁူမ်ႇလူမ်ႈပၼ်ၶဝ်ထႅင်ႈႁႃႉ ၵႅင်ႉၶေႃးသႅၼ်ႇတိူဝ်ႇၸိူဝ်းၼႆႉၶႃႈၼေႃႈ။ မၢၼ်ႈၵေႃႈ ႁူမ်ႇလူမ်ႈပၼ်ၶဝ်၊ ဝႃႉၵေႃႈ ႁူမ်ႇလူမ်ႈပၼ်ၶဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လႆႈၵိၼ်ၸွမ်းၶႄႇ ၵျႃးၽႅၼ်ႉ ၶေႃးသႅၼ်ႇတိူဝ်ႇၸိူဝ်းၼႆႉၶႃႈၼေႃႈ။ ဢၼ်ႁဝ်းၶႃႈလႆႈႁၼ် ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်းလႄႈတင်း SSKC ၶဝ်ႁဵတ်းပၢင်ၵုမ်ၵၼ် ၵႂႃႇဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ၸူမ်းၸွမ်းၶႃႈၼေႃႈ တီႈၶဝ်ၸဝ်ႈ မိုတ်ႈၵိုဝ်းၸမ်ၸႂ်ၵၼ်မႃးၶႃႈၼေႃႈ။ ဢဝ်ၼႆႉၵႂႃႇၼႃႈၼႆႉ ႁဝ်းၶႃႈၵူၼ်းမိူင်း ၶႂ်ႈႁႂ်ႈၶဝ်ၸဝ်ႈမႃးပဵၼ်ဢၼ်လဵဝ်ၵၼ်ၶႃႈ။